မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ In Love Tai Channel။ ယွၼ်းဢဝ်တူဝ်ၼပ်ႉသွၼ်တႆးႁဝ်းမႃးလၢတ်ႈ ယဝ်ႉၵေႃႈ တေယွၼ်းလၢတ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ၸိူဝ်းလႆႈႁူႉၵေႃႈလီ ဢၼ်ပႆႇလႆႈႁူႉၼႆႉ ႁဝ်းၶႃႈတေယွၼ်းဢဝ်မႃးပၼ်ပီႈၼွင်ႉၶဝ်လႆႈထွမ်ႇ။ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ် ၼႆယဝ်ႉ တူဝ်ၼပ်ႉသွၼ်တူဝ်တႆးႁဝ်း။ လွင်ႈပဵၼ်မႃးၼၼ်ႉတႄႉဝႃႈ ယွၼ်ႉလိၵ်ႈပိုၼ်ၽၢဝ်ႇ ဢႅတ်ႉလႅၼ်ႇတိၵ်ႉ ၶျႃႇတိူဝ်ႇ မိူဝ်ႈပီ 1941 ၸွမ်ၽွင်းၸိုင်ႈမိူင်းဢင်းၵိတ်ႉ သႃႇၶီႇ လႄႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ရူဝ်ႇသဝေႇ ႁူပ်ႉထူပ်းၵၼ်တီႈၼႂ်းၼမ်ႉပၢင်ႇလၢႆႇ ဢႅတ်ႉလႅၼ်ႇတိၵ်ႉ မီးၶေႃႈပိုၼ်ၽၢဝ်ႇမႃးဝႃႈ မိူဝ်ႈသိုၵ်းၵမ်ႇၽႃႇၼမ်ႇပၢတ်ႈသွင်ၼႆႉၶႃႈၼေႃႈ ပေႃးပၢင်သိုၵ်းယဝ်ႉ တေပၼ်လွတ်ႈလႅဝ်းၵွၼ်းၶေႃ မိူင်းၶူဝ်ႇလၼီႇၶဝ်ဝႃႈ။ ၶေႃႈသွင် မိူင်းဢၼ်မီးၽႅၼ်ႇလိၼ် မီးပိုၼ်းၽိင်ႈငႄႈလိၵ်ႈလၢႆး ပဵၼ်ၶွင်တူဝ်ၵဝ်ႇၼၼ်ႉ မီးသုၼ်ႇလႆႈ ၶွတ်ႇၽွတ်ႈလူင်ပွင်ၸိုင်ႈ ၽႂ်မၼ်း ၸွမ်းၼင်ႇၵၢင်ၸႂ်ၵူၼ်းမိူင်း ၶႂ်ႈလႆႈၶႂ်ႈပဵၼ်ဝႃႈ။ ၶေႃႈသၢမ် လွင်ႈၵၢၼ်ငၢၼ်းၵူႈမိူင်း ၼႂ်းလုမ်ႈၾႃႉ ဢမ်ႇၸႅၵ်ႇ မိူင်းလဵၵ်ႉမိူင်းယႂ်ႇ သီႇသုၼ်ႇလႆႈၽဵင်ႇပဵင်းၵၼ်ဝႃႈ ဢၼ်ၼႆႉၶႃႈၼေႃႈ။ လႄႈ လိၵ်ႈႁူမ်ႈမၢႆ တီႈ တီႈႁီႇလိၼ်ႇ ပီ 1943 ၼႆႉဝႃႈ ဢၼ်ၽူႈဢွၼ်ႁူဝ်မိူင်းဢမေႇရိၵၢၼ်ႇ ဢင်းၵိတ်ႉ လႄႈ ဝီႇယႅတ်ႉ လႆႈတူၵ်းလူင်းလႆႈၸႂ် သိူဝ်းၸႂ်ၵၼ် ပိုၼ်ၽၢဝ်ႇဝႃႈ ၼိုင်ႈ တေႁူမ်ႈၵၼ် တိုၵ်းပႅတ်ႈ ဢဵၼ်ႁႅင်း ၵျႃႇမၼီႇ ဢီႇတႃႇလီႇ ၵျႃႇပၢၼ်ႇဝႃႈ ဢၼ်ၼႆႉ ၼမ်ႇပၢတ်ႈၼိုင်ႈၶႃႈၼေႃႈ မိူဝ်ႈၽွင်းၵမ်ႇၽႃႇ သိုၵ်းၵမ်ႇၽႃႇ ၼမ်ႇပၢတ်ႈသွင်။ ၶေႃႈသွင်မႃး ပေႃးသိုၵ်းယဝ်ႉ မိူင်းတီႇမူဝ်ႇၶရေႇသီႇ တင်းမိူင်းၶွမ်ႇမိဝ်ႇၼိတ်ႉ ႁူမ်ႈၵၼ်ၵႄႈပၼ်ႁႃ ၵူႈမိူင်းမိူင်း မိူင်းလုမ်ႈၾႃႉၼၼ်ႉသေ ၸင်ႇၵိူတ်ႇပဵၼ်မႃး ၸုမ်းၸိူဝ်ႉၸၢတ်ႈ ၸိုင်ႈမိူင်း ယူႇၼႆႇတႅတ်ႉ ၼေးသျိၼ်း ပီ 1945 ၼႆႉဝႃႈ ၽူႈဢွၼ်ႁူဝ်မိူင်းတႆး ႁူမ်ႈပႃးၸဝ်ႈၾႃႉတႆး ၸင်ႇဝူၼ်ႉႁၼ်ဝႃႈ ငဝ်းလၢႆးလုမ်ႈၾႃႉ ဢၼ်ႁဝ်းလႆႈႁူႉလႆႈႁၼ်လႆႈထွမ်ႇမႃး ၼႂ်းၽိုၼ်လိၵ်ႈဢႅတ်ႉလႅၼ်ႇတိၵ်ႉ လႅၵ်ႈလၢႆႈမႃး မိူင်းတႆးႁဝ်းၵေႃႈ တေမီးတိူဝ်ႉတၢင်း တႃႇတေလႆႈလွတ်ႈပူၼ်ႉ တႃႇတႂ်ႈဢင်းၵိတ်ႉ လႄႈ လၢႆးတူင်ႉၼိုင်ၵၢၼ်မိူင်းယဝ်ႉဝႃႈ ၼႆသေ ၸင်ႇမႃးၶွတ်ႇယွတ်ႈၽွမ်ႉ ၵႂႃႇမႄႈတီႈ မိူဝ်ႈဝၼ်းထီႉ 7 လိူၼ်ၾႅပ်ႉဝႃႇရီႇ မီးပီ 1947 ၼႆႉဝႃႈ မီးၽူႈတၢင်တူဝ်ၵူၼ်းမိူင်းတႆးႁူၵ်းၵေႃႉ ၸင်ႇၵိူတ်ႇဢွၵ်ႇ တုင်းၼၼ်ႉပဵၼ်ထုင်းၶျၢတ်ႈၼႆၶႃႈၼေႃႈ တုင်းမိူင်းတႆး လိူင် ၶဵဝ် လႅင် ဝူင်း လိူၼ်ၼႂ်းၵၢင် ၵႂၢမ်းတၵ်ႉယမ်တုင်း ၶိူဝ်းတႆးလႃႇၸႃႇ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇၸႂ်ႈဝၼ်းၸိူဝ်ႉၸၢတ်ႈၶိူဝ်းတႆးၶိူဝ်းလဵဝ်။ မီးၶေႃႈတူၵ်းလူင်းဝႃႈ ၼိုင်ႈ တေမီးသုၼ်ႇလႆႈ ႁူဝ်မႃႇပဵင်းၵၼ်တင်းမၢၼ်ႈ ထၢင်ႇႁၢင်ႈၸၢမ်ႇပူၺ်ႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႈ။ သွင်မႃး မိူင်းတႆးတေဢဝ်ပုၼ်ႈၽွၼ်းလွင်ႈၵၢၼ်မိူင်းတူဝ်ၵဝ်ႇ ၸဵမ်လွင်ႈၽၢႆႇႁူမ်ႇလူမ်ႈ ၽၢႆႇၼွၵ်ႈမိူင်း လႄႈ ၽၢႆႇၵဵပ်းၶွၼ်ႇ တင်းမိူင်းၶၢင် ပီႈၼွင်ႉၶၢင် တေႁူမ်ႈၵၼ်ႁဵတ်းသၢင်ႈၵႂႃႇၼႆၶႃႈၼေႃႈ။ ၼမ်ႇပၢတ်ႈသၢမ် ဢၼ်ၽူႈတၢင်တူဝ်မိူင်းမၢၼ်ႈ တင်းလူင်ပွင်ၸိုင်ႈဢင်းၵိတ်ႉ လႆႈတူၵ်းလူင်းၵၼ်ဝႆႉၼၼ်ႉဝႃႈ တေဢမ်ႇလႆႈၵဵဝ်ႇၶွင်ႈတင်းတႆးလႄႈၶၢင်။ ၼမ်ႇပၢတ်ႈသီႇ ဝၢႆးလင်လႆႈလွတ်ႈလႅဝ်းၵွၼ်းၶေႃယဝ်ႉ မိူဝ်ႈၶႂ်ႈၽၢတ်ႇဢွၵ်ႇ ႁႂ်ႈမီးသုၼ်ႇလႆႈၽၢတ်ႇဢွၵ်ႇ မိူင်းႁူမ်ႈတုမ် မိူဝ်ႈၼၼ်ႉၵမ်းလဵဝ်ၼႆၶႃႈဝႃႈ ယင်းလႆႈသိုပ်ႇၶွတ်ႇယွတ်ႈ ၶွင်ႇသီႇၸိုင်ႈတႆး တီႈၽူႈတၢင်တူဝ်ၸဝ်ႈၾႃႉ မီးယူႇ 33 ၸဝ်ႈ၊ ၽူႈတၢင်တူဝ်ၵူၼ်းမိူင်းတႆး 33 ၵေႃႉ ႁူမ်ႈၵၼ်ႁဵတ်းသၢင်ႈၵႂႃႇ ယွၼ်ႉပိူဝ်ႈမီးဝၼ်းၸိူဝ်ႉၸၢတ်ႈၸိုင်ႈတႆး မိူဝ်ႈဝၼ်းထီႉ 7 လိူၼ် 2 1947 ၸင်ႇမီးမႃးဝၼ်းၽွမ်ႉႁူမ်ႈတုမ် ဝၼ်းၽွမ်ႉႁူမ်ႈတုမ် မိူဝ်ႈဝၼ်းထီႉ 7 လိူၼ် 2 1947 လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ၸင်ႇလႆႈမႃး ဝၼ်းလွတ်ႈလႅဝ်းသဝ်းၶေႃ မိူဝ်ႈဝၼ်းထီႉ 4 လိူၼ် 1 1948။ ဢၼ်ၼႆႉၵေႃႈပဵၼ်တၢင်းႁူႉ။ ယွၼ်ႉဝၢႆးလင် လွတ်ႈလႅဝ်းၵွၼ်းၶေႃယဝ်ႉ လူင်ပွင်ၸိုင်ႈမၢၼ်ႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်း လိၵ်ႈႁူမ်ႈမၢႆပၢင်လူင်ၼၼ်ႉလႄႈ ၸင်ႇၵိူတ်ႇဢွၵ်ႇပဵၼ်မႃး ဝၼ်းလုၵ်ႉၽိုၼ်ႉ မိူဝ်ႈဝၼ်းထီႉ 21 လိူၼ် 5 1958 ၵိူတ်ႇဢွၵ်ႇၽူႈႁတ်းငၢၼ် 31 ၵေႃႉ ပၢၼ်ၼုမ်ႇသိုၵ်းႁၢၼ် ယွၼ်ႉမီးဝၼ်းလုၵ်ႉၽိုၼ်ႉလႄႈ ၸင်ႇမီးမႃး ၽူႈႁၵ်ႉၸၢတ်ႈ ၵေႃႉသိုၵ်းၵေႃႉႁၢၼ် ၸွမ်းၼင်ႇၵႂၢမ်းထုင်းမီးဝႆႉဝႃႈ သိူဝ်တၢႆသိူဝ်တႅၼ်း လႅၼ်ႈတၢႆလႅၼ်ႈပုတ်ႈ ဢမ်ႇသုတ်းဢမ်ႇႁူၼ်။ ပေႃးထိုင်ဝၼ်းလိူၼ်ၾႅပ်ႇဝႃႇရီႇ ၵူႈပီပီ ၽူႈမီးပုၼ်ႈၽွၼ်း ၵူႈၸဝ်ႈၵူႈပႃး ၵူႈမိူင်းၵူႈဢိူင်ႇ ၶတ်းၸႂ်ႁဵတ်းပၢင်ပွႆးၶိုၼ်ႈ ဝၼ်းၸိူဝ်ႉၸၢတ်ႈ ၸိုင်ႈတႆးၼႆႉဝႃႈ ပေႃးပဵၼ်ၵူၼ်းၵေႃႈ ဢသၢၵ်ႈတဵမ်ထူၼ်ႈ မီးယူႇ 70 ပီပၢႆပၢႆ။ လွင်ႈတူဝ်ထူပ်းတၢင်းႁၼ် သိုၵ်းႁၢၼ်လႄႈ ၽူႈဢၼ်ဢဝ်ၵၢင်ၸႂ် ဢဝ်တူဝ်တၢႆ လႅၵ်ႈပုၼ်ႈတႃႇၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်း ၵူႈၵေႃႉ ဢၼ်ႁဵတ်း ၼႃႈၵၢၼ်ပုၼ်ႈတႃႇမိူင်းတႆးႁဝ်း မီးလွင်ႈလီ လွင်ႈၸႃႉ လွင်ႈလႆႈ လွင်ႈသေ ၽႂ်ၽိတ်းၽႂ်ထုၵ်ႇ ပဵၼ်တွၼ်ႈသွၼ်ပုၼ်ႈတႃႇလုၵ်ႈလၢၼ်ၵူၼ်းမိူင်းတႆး ဢၼ်တေလႆႈသိုပ်ႇႁူႉၼႂ်းၶလိပ်ႉ ဢၼ်ႁဝ်းၶႃႈလႆႈဢဝ်မႃးပိုၼ်ၽၢဝ်ႇ တႃႇႁႂ်ႈသိုပ်ႇ ယႃႇႁႂ်ႈႁူၼ်လင် မိူဝ်းၼႃႈၼၼ်ႉယဝ်ႉဝႃႈ။ ၶႃႈႁဝ်းယွၼ်းဢဝ် ဝွၵ်းလုင်းၶုၼ်မႁႃႇ တႅမ်ႈဝႆႉ မႃးၽၢၵ်ႇတွၼ်ႈပီႈၼွင်ႉတႆး ဝႃႈႁဝ်းယႃႇၽၢတ်ႇယၢၼ်ၵၼ် မီးၼင်ႇၼႆၶႃႈ။ ၼိုင်ႈ ၶွပ်ႈၸႂ်ထိုင် ၸၢႆးၶိူဝ်းလိူၼ် ၵဵင်းတုင် ၼႃႈလိၼ်သိုၵ်း မၢႆ 1 ၵဵင်းတုင် ဢိင်ၼိူဝ်ပပ်ႉလိၵ်ႈၸဝ်ႈသူလၢႆ မိူင်းၵႅတ်ႇ။ ယွၼ်းမႂ်ႇသုင် ႁႂ်ႈပီႈၼွင်ႉႁဝ်းၶဝ်ယူႇလီ သျႄးပၼ် ႁႂ်ႈပီႈၼွင်ႉတႆးလႆႈႁူႉ ပိုၼ်းတႆးဢၼ်မီးၵၢပ်ႈ မီးၽွၼ်းလီတႄႉတႄႉၶႃႈ။